တၵ်ႉမႂ်ႇသုင်ထိုင် ၽူႈထွမ်ႇငိၼ်း ပိုၼ်ႉႁူႉပၢႆးႁၼ် လၢၵ်ႇလၢႆး ဢၼ်ႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေမႃး ဢၢၼ်ႇၼႄပၼ် ပိုၼ်ႉႁူႉပၢႆးႁၼ် ဢၼ်မီးဝႆႉၼႂ်းပပ်ႉ ၶေႃႈပူင်ၵႂၢမ်းသင်ႇသွၼ် ၸွမ်ပွင်သိုၵ်း တပ်ႉသိုၵ်းမိူင်းတႆး ဢမ်ႇၼၼ် ၶေႃႈပူင်ၵႂၢမ်းသင်ႇသွၼ် ၶေႃႈၵႂၢမ်းပၢႆးဝူၼ်ႉ ၸဝ်ႈၶုၼ်သႃႇၼႆႉသေ ထိုင်ထွင်ပၼ်ထိုင်ၵႂႃႇ ၽူႈထွမ်ႇငိၼ်းႁဝ်းၶဝ်ယူႇၶႃႈဢေႃႈ။ တွၼ်ႈၼႆႉ ႁူဝ်ၼႆႉတႄႉၵေႃႈ မီးၸိုဝ်ႈဝႆႉဝႃႈ ၶေႃႈသင်ႇလၢတ်ႈ ၸွမ်သိုၵ်း ၼႆၶႃႈဢေႃႈ။ သိုပ်ႇထွမ်ႇငိၼ်းၵႂႃႇသေၵမ်းၶႃႈ။ တပ်ႉသိုၵ်းႁဝ်းၼႆႉ ပဵၼ်ၶွင်ၽႅၼ်ႇလိၼ် ပဵၼ်ၶွင်ၵူႈၸၢဝ်းၶိူဝ်း ၵႃႈတင်ႈတႄႇႁဝ်းလုၵ်ႉၽိုၼ်ႉ တိုၵ်းဢဝ်မိူင်း တေႃႇထိုင်ပေႃးလႆႈၵွၼ်းၶေႃ ပူၵ်းတင်ႈမိူင်းၼၼ်ႉ ၶၵ်ႉတွၼ်ႈမၼ်း လူဝ်ႇမီးသီႇတွၼ်ႈ။ ၼိုင်ႈ တွၼ်ႈႁဵတ်းၵၢၼ်လုၵ်ႉၽိုၼ်ႉၼႆႉ ႁဵတ်းၸိူင်ႉႁိုဝ် တေလႆႈၵွၼ်းၶေႃၵေႃႈ လူဝ်ႇႁဵတ်းၸိူင်ႉၼၼ်။ ၽႂ်ၸွႆႈႁဝ်းၵေႃႈ ပဵၼ်ဢူၺ်းလီ မိတ်ႉသႁၢႆ၊ ၽႂ်ယႃႉႁဝ်းၵေႃႈ ပဵၼ်ၽူႈၶဵၼ်။ သွင် ယွၼ်ႉပိူဝ်ႈပိုၼ်ႉႁူႉ တၢင်းမေႃၼမ်ႉၵတ်ႉတၢင်းၶႅၼ်ႇႁဝ်း ပႆႇတဵမ်ထူၼ်ႈလႄႈ ပဵၼ်ႁိုဝ်ၵေႃႈ လူင်ပွင်ၸိုင်ႈသိုၵ်း တေလႆႈဢုပ်ႉပိူင်ႇၽွင်းငမ်း ၸူဝ်ႈၶၢဝ်းယူႇ။ ၼႂ်းၶၢဝ်းယၢမ်းၼႆႉ လူဝ်ႇၸဵဝ်းသွၼ်ၵူၼ်းမိူင်းႁဝ်း ၽၢႆႇလိၵ်ႈလၢႆးလႄႈ တၢင်းႁူႉတၢင်းမေႃ ႁႂ်ႈၵိုတ်းၵပ်း။ လူဝ်ႇႁႂ်ႈၵူၼ်းမိူင်းႁူႉဝႃႈ တီႇမူဝ်ႇၶရေႇသီႇၼႆႉ ပဵၼ်ဢီႈသင်၊ လိူၵ်ႈတင်ႈၵူၼ်းၼႆႉ လိူၵ်ႈၸိူင်ႉႁိုဝ်။ သၢမ် မိူဝ်ႈထိုင်ၸၼ်ႉဢၼ်ၵူၼ်းမိူင်းႁဝ်း မီးပိုၼ်ႉႁူႉၼမ်ႉၵတ်ႉတဵမ်ထူၼ်ႈမႃးယဝ်ႉ ၸင်ႇတေၸၢင်ႈႁဵတ်းတီႇမူဝ်ႇၶရေႇသီႇလႆႈ။ သီႇ ၵၢၼ်လိူၵ်ႈတင်ႈလႄႈ ၵၢၼ်တႅမ်ႈၸၼ်မၢႆမီႈ ဢုပတေႇ ပိူင်ၶွတ်ႇၽွတ်ႈၼႆႉ တေဢမ်ႇလႆႈယိူင်ႈၼွၵ်ႈမိူင်း။ မိူင်းလႂ်တေလႆႈယူႇၼႂ်းပႅင်ၼင်သိုၵ်းပိုၼ်း ငဝ်းလၢႆးမိူင်းတႆး ၶူဝ်းၶွင်ၵႃႈယႂ်ႇ ၼႂ်းလိၼ်ၼိူဝ်လိၼ်မိူင်းတႆး ၾိင်ႈငႄႈႁိတ်ႈထုင်းၵၢင်ၸႂ်ၵူၼ်းမိူင်းတႆးသေ တႅမ်ႈၸင်ႇတေထုၵ်ႇတႃႇမိူင်းတႆး။ သွင် ၽွင်းယၢမ်းလၢႆးလုၵ်ႉၽိုၼ်ႉၼႆႉ ၵူႈၸုမ်းႁွင်ႈၵၢၼ်ထႃႇၼ ပၢႆးသိုၵ်းပၢႆးမိူင်း တေလႆႈႁူမ်ႈမိုဝ်းၵၼ်ႁဵတ်းၵၢၼ်ၵႂႃႇ ႁႂ်ႈထိုင်တီႈ။ ၵႃႈ ၸၼ်ႉၵၢၼ်ဢၼ်ဝႃႈၼႆႉ မၼ်းၵဵဝ်ႇလွင်ႈၼႃႈၵၢၼ် ၽူႈမီးၸၼ်ႉၵၢၼ်ပုၼ်ႈၽွၼ်း ၵူႈႁွင်ႈၵၢၼ်ထႃႇၼၶဝ်ၼႆႉ ၵၢၼ်ငၢၼ်းဢၼ်ၵဵဝ်ႇၶွင်ႈတူဝ်ၵဝ်ႇ တေႁဵတ်းၼၼ်ႉ လူဝ်ႇႁဵတ်းႁႂ်ႈမၼ်းထိုင်တီႈလႆႈလွင်ႈ။ မီးၸၼ်ႉၵၢၼ်ၼႃႈၵၢၼ်ယဝ်ႉ သမ်ႉဢမ်ႇႁဵတ်းၵၢၼ်ၼႆႉ ဢဝ်ၼႆႉၵႂႃႇၼႃႈ တၵ်းတေလႆႈဢဝ်ဢယေးပၼ်တၢမ်ႇ။ ၶႃႈႁဝ်းလူဝ်ႇၸုၵ်းမႅၼ်ႈၼိူဝ်သဵၼ်ႈတၢင်းလၢႆးလုၵ်ႉၽိုၼ်ႉသေ ၸွမ်းၼင်ႇပုၼ်ႈၽွၼ်းတူဝ်ၵဝ်ႇမီးၼၼ်ႉ တၵ်းလႆႈႁဵတ်းၵၢၼ်။ ယႃႇပေၵႂႃႇဢဝ်ပိူၼ်ႈဝႃႈ ယႃႇပေယိူင်ႈပိူၼ်ႈ ထွမ်ႇၵႂၢမ်းပိူၼ်ႈ မီးၽွၼ်းလီတႃႇလၢႆးလုၵ်ႉၽိုၼ်ႉႁဝ်းၸိူင်ႉႁိုဝ်ၵေႃႈ လူဝ်ႇႁဵတ်းၸိူင်ႉၼၼ်ၵႂႃႇ။ ငႃႈ မိူဝ်ႈပၢၼ်ၸဝ်ႈၾႃႉၶဝ်ၼၼ်ႉ ၶဝ်ဢမ်ႇဢဝ်ၼႃႈလိၼ်တူဝ်ၸဝ်ႈၵဝ်ႇဝႃႈ ဢမ်ႇဢဝ်ၵၢင်ၸႂ်ၵူၼ်းမိူင်းဝႃႈ ၵႂႃႇဢဝ်ပိူၼ်ႈဝႃႈလႄႈ မိူင်းႁဝ်းလႆႈလူႉလႅဝ်မႃးၸိူင်ႉႁိုဝ်ၼၼ်ႉ သၢၵ်ႈသေႇမၼ်းၼႄဝႆႉယူႇယဝ်ႉ။ ၸဵမ်မိူဝ်ႈလႆႈၵွၼ်းၶေႃမႃးၼႆႉ တႆးဢမ်ႇလႆႈဢဝ်ၵၢင်ၸႂ်တႆး ၽွၼ်းလီတႆးသေႁဵတ်းၵၢၼ်။ တင်ႈတႄႇလိၵ်ႈႁူမ်ႈမၢႆပၢင်လူင် တေႃႇထိုင်မိူဝ်ႈလဵဝ်ၼႆႉ ၵွပ်ႈၵုမ်ႇဢဝ်ပိူၼ်ႈဝႃႈၵူၺ်းလႄႈ ၵူၼ်းမိူင်းတႆးႁဝ်းသမ်ႉ ပေႃးတူၵ်းၵိၼ်းလူႉလႅဝ် ထိုင်တီႈၵူၼ်းၸၢႆး ပေႃးတေဢမ်ႇမီးၵူၼ်ၼုင်ႈ၊ ၽူႈယိင်း ပေႃးတေဢမ်ႇမီးသိၼ်ႈၼုင်ႈ၊ သုမ်းၵႂႃႇယဝ်ႉၵႃႈႁိုဝ် တၢႆယဝ်ႉၵႃႈႁိုဝ်ၵေႃႈ သၢၵ်ႈသေႇမၼ်းၼႄဝႆႉပၼ်ႁဝ်းၼမ်ၼႃႇယဝ်ႉ။ ပေႃးမႃးတူၺ်းမိူင်းပိူၼ်ႈ ၸိူဝ်းဢၼ်လႆႈၵွၼ်းၶေႃမႃးၼၼ်ႉ ၶဝ်ဢမ်ႇဢဝ်ပိူၼ်ႈဝႃႈ ၶဝ်ၽွမ်ႉၵၼ်သေႁဵတ်းၵၢၼ် တၢႆၵေႃႈၶဝ်ဢမ်ႇၵူဝ်။ မိူၼ်ၼင်ႇယူႇၵူဝ်ႇသလႃႇဝီးယႃးၼၼ်ႉ ၵူၼ်းမိူင်းၽွမ်ႉၸႂ်ၵၼ် သၢၼ်ၶတ်းလူင်ပွင်ၸိုင်ႈ ထိုင်တီႈလုမ်းၵမ်ႇၽႃႇ UN ပေႃးလႆႈၵႂႃႇၵႄႈလိတ်ႈၸွႆႈ။ ၸႃႉ မိူင်းတႆးႁဝ်းၼႆႉ ၽေးသၽႃႇဝဢမ်ႇမီး မီးၽေးၵူၼ်းၵူၺ်း။ တႆးၼမ်ပေႃးတၢၼ်ႇၼႆႉ ၽေးဢွၼ်ႇၵၼ်ၼၼ်ႉၵူၺ်း ႁဵတ်းသင်ဢမ်ႇႁႄႉၵင်ႈလႆႈ။ ၵႂႃႇထွမ်ႇၵႂၢမ်းပိူၼ်ႈသေ ဢဝ်ႁဝ်းၼင်ႇၵၼ်ဝူတ်ႇၵၼ်မႃး 44 ပီပၢႆယဝ်ႉ။ ယၢမ်းလဵဝ်ႁဝ်းတင်းလၢႆ လီပွင်ႇၸႂ်ယဝ်ႉ။ ၸႃႉ မိူၼ်ၼင်ႇၵႂၢမ်းပိူၼ်ႈဢၼ်ဝႃႈၼႆႉ မၼ်းပေႃးမီးပႃးပယေႃးၵယူႇယဝ်ႉ။ ႁဝ်းလူဝ်ႇဝီႇရိယလီငၢမ်း။ မိူၼ်ၼင်ႇၶဝ်ဝႃႈ ၸိုဝ်ႈသဵင်ၶုၼ်သႃႇဢမ်ႇလီၼႆၼၼ်ႉ ၵွပ်ႈသင်လႃႇ။ ႁဵတ်းသင်ဢမ်ႇထတ်းသၢင်တူၺ်း။ ယႃႈၽိၼ်ႇၼႆႉ မၼ်းပဵၼ်ၵၢၼ်မိူင်းတႆး လူဝ်ႇယူႇႁိူၼ်း ၼုင်ႈသိူဝ်ႈၵိၼ်ၶဝ်ႈလႄႈၽုၵ်ႇ။ ႁဵတ်းသင်ပိူၼ်ႈသမ်ႉဢဝ်ဢီးပၼ်တဵင်သႂ်ႇႁူဝ်ၵူၼ်းၵေႃႉလဵဝ်လႃႇ။ လွင်ႈၸိုဝ်ႈသဵင်ဢၼ်ၼႆႉ ဝႆႉသေၵွၼ်ႇလႄႈ။ မိူင်းတႆးၼႆႉ မီးမုၵ်ႉၸုမ်းၼမ်ၵျႃႉ ႁဵတ်းသင်ပိူၼ်ႈဢမ်ႇၸွႆႈထႅမ်လႃႇ။ မိူၼ်ၼင်ႇတႆးႁဝ်းၵမ်ႈၽွင်ႈ ဢၼ်ၶဝ်ၸဝ်ႈယူႇၼွၵ်ႈမိူင်းၼၼ်ႉ ၵွပ်ႈပိူဝ်ႈတႃႇၽွၼ်းလီပိူၼ်ႈသေ ပိူၼ်ႈမႃးယႃႉတဝ်တႆးႁဝ်းဝႃႈ ၶုၼ်သႃႇၸိုဝ်ႈသဵင်ဢမ်ႇလီ သင်ပဵၼ်တၢင်ႇၵေႃႉတႄႉ ႁဝ်းတေပၼ်ႁႅင်းယူႇ ဝႃႈၼႆ။ တႆးႁဝ်းမၢင်ၵေႃႉသမ်ႉ ၵႂႃႇယုမ်ႇၵႂၢမ်းပိူၼ်ႈ ႁဵတ်းသင်သမ်ႉဢမ်ႇမေႃၵႂႃႇၵႄႈလိတ်ႈ ဢမ်ႇၵႂႃႇတွပ်ႇထဵင် ပႆႇမႃးဝႃႈႁဝ်းတႆး ႁႂ်ႈတႆးႁဝ်းတႅၵ်ႇၵၼ်ထႅင်ႈ။ သင်ၸဝ်ႈယႃႇပေၸွမ်းၶုၼ်သႃႇတႄႉ ႁဝ်းတေပၼ်ႁႅင်းၸဝ်ႈဢိူဝ်ႈၼႆ ၵႂၢမ်းၸိူဝ်းၼႆႉ ပိူၼ်ႈလၢတ်ႈတီႈၸဝ်ႈၸၢႆးလဵၵ်ႉသေ ပွႆႇၵူၼ်းၸွမ်းသေႇ ၸွမ်းယႃႉၸဝ်ႈၸၢႆးလဵၵ်ႉ။ ၵၢၼ်ၸိူဝ်းၼႆႉ ပဵၼ်ဢၼ်တုမ်ႉတိူဝ်ႉလွင်ႈၽွမ်ႉႁူမ်ႈႁဝ်းလႄႈ လွင်ႈၽွမ်ႉၸႂ်ၵၼ်တႄႉတႄႉ။ မိူၼ်ၼင်ႇမိူဝ်ႈၸဝ်ႈၸၢႆးလဵၵ်ႉမႃးတီႈႁဝ်းၼႆႉ လၢတ်ႈလီၵူႈၸိူဝ်ႉၵူႈပိူင် ပၢႆလူင်းလၢႆးမိုဝ်းၽွမ်ႉႁူမ်ႈဝႆႉသေၵွၼ်ႇ ဢမ်ႇၵျိူၵ်ႈၼၼ်ႉ ဢမ်ႇၵျိူၵ်ႈၼႆႉ ဢမ်ႇလၢတ်ႈသေၶေႃႈ။ ၽိူဝ်ႇထိုင်ၽႅဝ်လူင်းၵႂႃႇၵုင်းထဵပ်ႈၵေႃႈ ၵႂႃႇၺႃးၵူၼ်းယႃႉယဝ်ႉ။ မၼ်းၸဝ်ႈပႆႇဝႃႈ ႁဝ်းႁဵတ်းသင်ၵေႃႈ ဢမ်ႇသူႈၼင်ႈပၢင်ၵုမ်ၵၼ်။ မိူၼ်ၼင်ႇၵႂၢမ်းမၼ်းၸဝ်ႈလၢတ်ႈၸိူဝ်းၼၼ်ႉ မိူဝ်ႈတိုၵ်ႉမီးယူႇတီႈႁဝ်းၼၼ်ႉၵေႃႈ လၢတ်ႈလႆႈတိူင်ႇပၢင်ႇၵၼ်လႆႈယူႇလူး။ ၵူၺ်းၵႃႈ သူၸဝ်ႈလူဝ်ႇႁူႉဝႃႈ ၼႂ်းၶၢဝ်းယၢမ်းလုၵ်ႉၽိုၼ်ႉၼႆႉ ၽူႈဢွၼ်ႁူဝ်လၢႆးလုၵ်ႉၽိုၼ်ႉဢၼ်ဝႃႈၼၼ်ႉ သင်ဝႃႈမၼ်းပဵၼ်ၵူၼ်းဢွၼ်ႁူဝ်ငႅမ်ႉ ဢမ်ႇမီးလွင်ႈထတ်းသၢင်တႅပ်းတတ်းလႆႈထုၵ်ႇမႅၼ်ႈ ဢမ်ႇမီးၺၢၼ်ႇႁတ်းတႅပ်းတတ်း မၵ်းမၼ်ႈႁင်းၵူၺ်းသေ ၵမ်းၵမ်းႁွင်ႉပၢင်ၵုမ် ၵဵဝ်ႇလူၺ်ႈၵၢၼ်သိုၵ်းၵၢၼ်မိူင်းတိၵ်းတိၵ်း ႁဵတ်းႁႂ်ႈၽူႈၶဵၼ်လမ်းႁူႉဢဵတ်းဢၢၼ်းႁဝ်းလႆႈၼႆႉ ၵၢၼ်ႁဝ်းၸင်ႇတေဢွင်ႇလႆႈႁိုဝ်။ မိူၼ်ၼင်ႇသိုၵ်းမိူင်းဢီႇရၢၵ်ႈၼၼ်ႉ ၵွပ်ႈၽူႈဢွၼ်ႁူဝ်ၶဝ်ႁူႇသဵၼ်ႇငၢၼ် ၵူၼ်းမိူင်းၵေႃႈပၼ်ႁႅင်းမၼ်း လုၵ်ႈၼွင်ႉမၼ်းယုမ်ႇယမ်မၼ်းလႄႈ ၽူႈၶဵၼ်ဢမ်ႇလမ်းယိုဝ်းမၼ်းလႆႈ။ သင်ဝႃႈမၼ်းၵမ်းၵမ်းႁွင်ႉပၢင်ၵုမ်တႄႉ ၽူႈၶဵၼ်ၵေႃႈတေႁူႉလွင်ႈမၼ်းၼမ်ယူႇ။ ၵွပ်ႈၼၼ် မၼ်းသုမ်းသိုၵ်းၵေႃႈ ဢမ်ႇသုမ်းၵူၼ်း ဢမ်ႇသုမ်းမိူင်း။ ပေႃးသူၸဝ်ႈထၢင်ႇဝႃႈ ၵၢၼ်ပၢႆးသိုၵ်းၼႆႉ မၼ်းတေၵႆႉလႆႈႁဵတ်းပၢင်ၵုမ်ၼႆၸိုင် သူၸဝ်ႈမႃးဢွၼ်ႁူဝ်လႄႈ။ ၽႂ်မႃးဢွၼ်ႁူဝ်ၵေႃႈလႆႈ မၼ်းလူဝ်ႇဢဝ်ပုၼ်ႈၽွၼ်းတဵမ်ထူၼ်ႈ ဢမ်ႇတူဝ်းတွၼ်းလႆႈၵေႃႈ ယႃႇႁႂ်ႈႁႅင်းယွပ်ႈယွမ်း ယႃႇပေႁႂ်ႈသုမ်းၵေႃႈ ၵဝ်ၶႃႈပဵင်းၸႂ်ယဝ်ႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉတႄႉ တၢင်ႇမူႇတၢင်ႇၸုမ်း ပိူၼ်ႈတၢင်ႇၵေႃႉဢွၼ်ႁူဝ်မႃးၵမ်ႈၽွင်ႈၸိူဝ်းၼၼ်ႉ ၵွင်ႈၵေႃႈဢမ်ႇၵိုတ်းသေလဝ်း ၵူၼ်းဢမ်ႇၵိုတ်းသေၵေႃႉ ငိုၼ်းဢမ်ႇၵိုတ်းသေပႅၵ်ႉယဝ်ႉ။ သင်ၺႃးၵူၼ်းၸိူင်ႉၼၼ်မႃးဢွၼ်ႁူဝ်ၸိုင် ၵဝ်ၶႃႈၵူဝ်တႄႉတႄႉ။ သၢမ် ႁၵ်ႉၽႅၼ်ႇလိၼ်ၸိူဝ်ႉၶိူဝ်းဢၼ်ဝႃႈၼၼ်ႉ ၵူၼ်းၼိုင်ႈၵေႃႉ မၼ်းထုၵ်ႇလၢတ်ႈၵႂၢမ်းသင် ထုၵ်ႇႁဵတ်းၵၢၼ်သင်။ ၵ ၼႂ်းၶၢဝ်းယၢမ်းလုၵ်ႉၽိုၼ်ႉၼႆႉ ႁဝ်းထုၵ်ႇႁဵတ်းၵၢၼ်ၸိူင်ႉႁိုဝ် လၢတ်ႈၵႂၢမ်းၸိူင်ႉႁိုဝ်။ ၶ ႁဝ်းတေဢဝ်ၶိုၼ်းမိူင်းၵွၼ်းၶေႃၼၼ်ႉ ႁဝ်းထုၵ်ႇပဵၼ်ၸိူင်ႉႁိုဝ် ထုၵ်ႇဝီႇရိယၸိူင်ႉႁိုဝ်။ င ၽႅၼ်ႇလိၼ်ၸိုင်ႈတႆး ဢိၵ်ႇၵူၼ်းမိူင်းၵူႈၸၢဝ်းၶိူဝ်း တင်းမုၵ်ႉၸုမ်းလုၵ်ႉၽိုၼ်ႉႁဝ်း မီးလွင်ႈၵဵဝ်ႇၶွင်ႈၵၼ်ၸိူင်ႉႁိုဝ် ထုၵ်ႇၵႄႈလိတ်ႈႁဵတ်းၵၢၼ်ၸိူင်ႉႁိုဝ်။ ၸ မုၵ်ႉၸုမ်း SSRC ႁဝ်းမိူဝ်ႈလဵဝ်ၼႆႉ လႆႈဝႃႈတၢင်တူဝ်လူင်ပွင်ၸိုင်ႈမိူင်းတႆးဝႆႉ ၵူႈလုမ်း ၵူႈႁွင်ႈၵၢၼ်ထႃႇၼ ၵူႈၵေႃႉၼႆႉ တေဢဝ်လွင်ႈယူႇၵိၼ် လွင်ႈလၢတ်ႈလွင်ႈပၢႆ ထုၵ်ႇၾၢင်ႉၵႅမ်ဝီႇရိယဢီႈသင်လၢႆလၢႆ။ ပေႃးႁဝ်းဢမ်ႇၾၢင်ႉသတိမူၼ်ႉမႄး တႄႇသေမိူဝ်ႈလဵဝ်သေ ထိုင်မိူင်းတႆးလႆႈၶိုၼ်းယဝ်ႉ ၸင်ႇမူၼ်ႉမႄးၼၼ်ႉတႄႉ တေယၢပ်ႇ။ ၺ ၶၢဝ်းယၢမ်းလုၵ်ႉၽိုၼ်ႉ ငဝ်းလၢႆးဢၼ်ၼိုင်ႈ ယၢမ်းပူၵ်းတင်ႈဝၢၼ်ႈမိူင်း သမ်ႉပဵၼ်ငဝ်းလၢႆးတွၼ်ႈၼိုင်ႈ။ မိူင်းၵမ်ႈၽွင်ႈၵွၼ်းၶေႃမႃး ပေႃးလႆႈပဵၼ် 400-500 ပီၵေႃႈ တေႃႇထိုင်ယၢမ်းလဵဝ် ယင်းပႆႇတႅတ်ႈလႅတ်ႈ တိုၵ်ႉပဵၼ်မိူင်းၸဝ်ႈၼီႈၵွၼ်ႇ။ မိူင်းတႆးလႆႈၶိုၼ်းယဝ်ႉ သမ်ႉပဵၼ်မိူၼ်ၼၼ်ယူႇၼႆႉ တေပွင်ႇသင်လႃႇ။ သီႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉ လႆႈဝႃႈပဵၼ်ဝႃႇတ သူဝ်ႇသျႄႇလိတ်ႉ ၶွမ်ႇမိဝ်ႇၼိတ်ႉ ၵူမ်ႈၼႃႈလူင်းလွႆ တီႇမူဝ်ႇၶရေႇသီႇ ႁႅၼ်ၼႃႈၶိုၼ်ႈလွႆ။ ၵၢပ်ႈပူၼ်ႉမႃးၼၼ်ႉ ၶွမ်ႇမိဝ်ႇၼိတ်ႉ သူဝ်ႇသျႄႇလိတ်ႉၼႆႉ ၵေႃႈဝႃႈမၼ်းပဵၼ်ဝႃႇတ ၵူၼ်းၼိုင်ႈၸုမ်း ယိပ်းၵမ်တႅပ်းတတ်းၵၢၼ်ၼိုင်ႈဢၼ်လႄႈ ၸင်ႇဝႃႈလႆႈတူၵ်းလိုၼ်းၸၼ်ႉတႅမ်ႇမႃး။ မိူၼ်ၼင်ႇမိူင်းမၢၼ်ႈၼႆႉ ယၢမ်ႈပဵၼ်မိူင်းမၢၵ်ႈမီး ပိူၼ်ႈဝႃႈပဵၼ်မိူင်းယွင်ၶဝ်ႈ မိူင်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇမႃး။ ထိုင်မိူဝ်ႈလဵဝ် ၶဝ်ႈၵိၼ်ဢမ်ႇမီး သိူဝ်ႈၼုင်ႈဢမ်ႇမီး ဢၼ်ၼႆႉပဵၼ်သၢၵ်ႈသေႇ ဢၼ်ဢဝ်ၵူၼ်းၼိုင်ႈၸုမ်း ယိပ်းၵုမ်းဢႃႇၼႃႇသေ ႁဵတ်းၵၢၼ်ၼၼ်ႉယဝ်ႉ။ ၵ ၵေႃႈဝႃႈ ဢၼ်ပဵၼ်ဝႃႇတ ၶွမ်ႇမိဝ်ႇၼိတ်ႉ သူဝ်ႇသျႄႇလိတ်ႉၼႆႉ ဢမ်ႇႁဵတ်းႁႂ်ႈၵူၼ်းမိူင်းထၢင်ႇႁၢင်ႈႁဵတ်းလႆႈၵၢၼ်။ ၵူၼ်းမိူင်းၸင်ႇႁၼ်မႅၼ်ႈမႃးဝႃႈ ၵူၼ်းၼႆႉလူဝ်ႇယူႇၼႂ်းသၽႃႇဝလေႃးၵသေ ထၢင်ႇႁၢင်ႈႁဵတ်းၵၢၼ်လႆႈၼႆသေ ရတ်ႉသျႃးၶဝ် ၶႄႇၶဝ်ၵေႃႈ ၸင်ႇလႅၵ်ႈလၢႆႈဝႃႇတၶဝ်မႃး ၵႃႈလႆႈႁဵတ်းၸွမ်းၵၢင်ၸႂ်ၵူၼ်းမိူင်း။ လွင်ႈၼႆႉ ဢမ်ႇၸႂ်ႈလႄႈဝႃႈ ဢဵၼ်းဢၢၼ်းတီႇမူဝ်ႇၶရေႇသီႇ ဢၼ်ဢဝ်လဝ်းၵွင်ႈမေႃႇထႃႇယိုဝ်းသေ လႅၵ်ႈလၢႆႈမႃး၊ ဢမ်ႇၸႂ်ႈမၼ်းပဵၼ်ပၢႆးဝူၼ်ႉပၢႆးႁၼ်ၵူၼ်းၵမ်ႇၽႃႇတင်းသဵင်ႈ လႅၵ်ႈလၢႆႈမႃးလႄႈ ၸင်ႇၵိူတ်ႇၶိုၼ်ႈပဵၼ်မႃး ၸွမ်းၼင်ႇပယေႃးၵပိူၼ်ႈ။ ထႅင်ႈၽၢႆႇၼိုင်ႈ မိူင်းဢၼ်တႅၵ်ႇပဵၼ်သွင်မိူင်းမႃး မိူၼ်ၼင်ႇ ၵျႃႇမၼီႇၶဝ်ၵေႃႈ ၵွပ်ႈမၢၵ်ႇႁူဝ်ၸႂ်ၵူၼ်းမိူင်း ၶိုၼ်းၸမ်ၸႂ်ႁူမ်ႈႁွမ်းၵၼ်မႃးလႄႈ သွင်မိူင်းၶိုၼ်းပဵၼ်မိူင်းလဵဝ်မႃး။ ဝၢႆးၵျႃႇမၼီႇၶဝ်ႁွမ်းၵၼ်မႃးၼႆႉ ၵူၼ်းမိူင်းၵေႃႈ ၼိုင်ႈၶႅၼ်းလႅၵ်ႈလၢႆႈမႃး ႁဵတ်းၽွၼ်းလီတႃႇမိူင်းၽႂ်မိူင်းမၼ်းမႃးသေ ၵႄႈလိတ်ႈလွင်ႈမၢၵ်ႈမီးၵူၼ်းမိူင်း။ ၵွပ်ႈၼၼ် ဢဵၼ်ႁႅင်းၵၢင်ၸႂ်ၵူၼ်းမိူင်းၼႆႉ ၽႂ်ၵေႃႈႁႄႉႁၢမ်ႈတပ်ႉဢမ်ႇလႆႈ။ ၶႃႈ တေႃႇယၢမ်းလဵဝ် ယင်းၵိုတ်းမိူင်းမၢၼ်ႈ ဢၼ်တိုၵ်ႉတိုဝ်ႉတၼ်ႁူဝ်ၶႅင်ယူႇ ၵမ်ႇၽႃႇၵေႃႈ ၸီႉၼႄးသႄႉသွမ်းၶဝ်။ ၵူၼ်းမိူင်းပတ်းပိုၼ်ႉၼႆၵေႃႈ ပႃးၸဵမ်လုၵ်ႈၼွင်ႉလုၵ်ႈမေးၶဝ် ယင်းဢမ်ႇၸိူၵ်ႈဢမ်ႇၵမ်ႉထႅမ်ၶဝ်။ ၼိူဝ်ၵူၼ်းမိူင်းၵေႃႈ ဢမ်ႇမီးၽွၼ်းလီသင်။ င ယွၼ်ႉပိူဝ်ႈငဝ်းလၢႆးၵၢၼ်မိူင်းလုမ်ႈၾႃႉၼၼ်ႉ ပႅၵ်ႇပိူင်ႈလႅၵ်ႈလၢႆႈမႃးတင်းၼမ် ၵူၼ်းမိူင်းၵေႃႈ မီးၵၢင်ၸႂ်တုၵ်းယွၼ်းမႃးလႄႈ ႁဝ်းၸင်ႇလႆႈပၼ်ႁႅင်းၸဝ်ႈလုင်းတေႇဝိင်ႇ ဢိၵ်ႇတင်းၽူႈတၢင်တူဝ်ၵူၼ်းမိူင်းၶဝ် မႃးပူၵ်းတင်ႈ ၵေႃႇၽူႈတၢင်တူဝ်ၵူၼ်းမိူင်း။ လွင်ႈၵူၼ်းမိူင်းၼႆႉ မၼ်းၶိုၵ်ႉယႂ်ႇလမ်ႇလွင်ႈတႄႉတႄႉ။ မၼ်းၵေႃႈမႅၼ်ႈၸွမ်းလွၵ်းလၢႆးၵမ်ႇၽႃႇ။ ၵူၺ်းၵႃႈ ႁဝ်းလူဝ်ႇမေႃႁဵတ်း ႁဝ်းၶႅၼ်းႁူႉတူဝ်ႁဝ်းလႄႈ ၼမ်ႉၵတ်ႉတၢင်းၶႅၼ်ႇႁဝ်း ႁူႉထိုင်လွင်ႈငဝ်းလၢႆးမိူင်းတႆးႁဝ်း။ ၼႂ်းမိူင်းတႆးႁဝ်း ထုၵ်ႇႁဵတ်းၸိူင်ႉႁိုဝ် ထုၵ်ႇႁဵတ်းတေႃႇၼွၵ်ႈမိူင်းၸိူင်ႉႁိုဝ် လူဝ်ႇႁဵတ်းႁႂ်ႈမၼ်းမီးႁၢင်ႈ မီးၽၢင် မီးလွၵ်း မီးပိူင် မီးတီႈႁဝ်းမေႃႁဵတ်း မၼ်းတၵ်းတေမီးၽွၼ်းလီမႃးၼိူဝ်ႁဝ်းဢမ်ႇႁၢင်ႉ။ ၸႃႉငဝ်းလၢႆးမိူဝ်ႈလဵဝ် ၸုမ်းသိုၵ်းမၢၼ်ႈယၢၼ်ႇၵုင်ႇၶဝ်ၵေႃႈ ၼိုင်ႈ ၵမ်ႇၽႃႇၸီႉၼႄး၊ သွင် ၵူၼ်းမိူင်းဢမ်ႇၸိူၵ်ႈ၊ သၢမ် ၸုမ်းယိပ်းၵွင်ႈၵၢင်ႇသၢၼ်ၶတ်းလုၵ်ႉၽိုၼ်ႉသိုၵ်းမၢၼ်ႈၵေႃႈမီးၼမ်။ ၼႂ်းငဝ်းလၢႆးၸိူင်ႉၼႆၼႆႉ ပေႃးၸုမ်းလုၵ်ႉၽိုၼ်ႉႁဝ်း ယင်းဢမ်ႇဢွင်ႇလႆႈၵေႃႈ မၼ်းဢမ်ႇၸႂ်ႈၵွပ်ႈၽူႈၶဵၼ်ႁဝ်းၵတ်ႉၶႅၼ်ႇ၊ မၼ်းပဵၼ်ၸုမ်းလုၵ်ႉၽိုၼ်ႉႁဝ်းငႅမ်ႉမႄႈၵူၺ်း။ ၸႃႉလၢႆးလုၵ်ႉၽိုၼ်ႉငႅမ်ႉၶုၺ်ႈဢၼ်ဝႃႈၼၼ်ႉ မၼ်းပဵၼ်ၵူႈၸုမ်းၶုၺ်ႈယဝ်ႉ။ ပႃးၸဵမ်ပူဝ်ႇမျႃႉ ပလၢင်ႇသႅင် ရၶႅင်ႇ ၶျၢင်း ABSDF DAB NCG ၸဵင်ႇဝုၼ်း ၵူႈၸုမ်းၸိူဝ်းလႄႈ ပႃးၸဵမ်ႁဝ်း ပႃးၸဵမ်ဝႃႉလႄႈ ၵူဝ်းၵၢင်ႉ သိူဝ်ထႅၼ်ႇ 768 815 ၸုမ်းၸိူဝ်းၼႆႉ ႁဝ်းထုၵ်ႇမူၼ်ႉမႄးၸိူင်ႉႁိုဝ်လႃႇ၊ သမ်ႉထုၵ်ႇႁူမ်ႈမိုဝ်းၵၼ်ၸိူင်ႉႁိုဝ်လႃႇ၊ ႁွမ်းၵၼ်သေ ႁိမ်ဢဝ်တိုဝ်ႉတၢင်းတႃႇၶွင်ၽႂ်မၼ်း ၵႄႈလိတ်ႈပၼ်ႁႃလွင်ႈယၢပ်ႇၽိုတ်ႇၵူၼ်းမိူင်းၽႂ်မၼ်းႁႃႉ။ မုင်ႈမွင်းသူၸဝ်ႈ ၸႂ်ႉဢွၵ်းဢေႃဝူၼ်ႉၶႆႈၸွမ်းလွင်ႈၸိူဝ်းၼႆႉတႃႇသေႇ။ ၼႆႉ ၵူၼ်းမိူင်းတႆးႁဝ်း မီးဝႆႉလၢႆၽႃႇသႃႇ လၢႆၸၢဝ်းၶိူဝ်း ၸုမ်းလုၵ်ႉၽိုၼ်ႉသမ်ႉမီးလၢႆၸုမ်း။ သိုၵ်းမၢၼ်ႈမႃးမီးမိူင်းႁဝ်းၵႃႈႁိုဝ် ၶဝ်ႁဵတ်းဢီႈသင်လၢႆလၢႆ၊ ၵူၼ်းမိူင်းတင်းသဵင်ႈသမ်ႉလူဝ်ႇႁဵတ်းသင်လၢႆလၢႆ၊ ႁဝ်းသမ်ႉထုၵ်ႇႁဵတ်းသင် ၽူႈၶဵၼ်ၸင်ႇတေပၢႆႈဢွၵ်ႇမိူင်းႁဝ်း။ ၼႂ်းၵႃႈမိူၼ်ၼင်ႇ မူႇၸုမ်းၵူၼ်းမိူင်းတႆးႁဝ်းၸိူဝ်းၼႆႉ ဢၼ်ပိူၼ်ႈယိုဝ်းႁဝ်းၵေႃႈမီး၊ ဢၼ်ႁဝ်းယိုဝ်းပိူၼ်ႈၵေႃႈမီး။ ၵူၺ်းၵႃႈ ယႃႇထၢင်ႇဝႃႈ ဢၼ်ပိူၼ်ႈယိုဝ်းႁဝ်း ႁဝ်းယိုဝ်းပိူၼ်ႈၼၼ်ႉ ပဵၼ်ၽူႈၶဵၼ်ၵၼ်သဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈပဵၼ်ဢၼ်လဵဝ်ၵၼ် ၶႂ်ႈႁႂ်ႈပဵၼ်တႆးၵေႃႉလီၵၼ်လႄႈ ၸင်ႇယိုဝ်းၵေႃႈမီးယူႇ။ ဢဵၼ်းဢၢၼ်းႁဝ်းယိုဝ်းၵၼ်ၼႆႉ ၵွပ်ႈၶႂ်ႈပဵၼ်မႃးဢၼ်လဵဝ်ၵၼ်ၼႆၼၼ်ႉ ႁဝ်းတင်းလၢႆလူဝ်ႇႁူႉ။ ဢၼ်ႁဵတ်းၵူၼ်းတိုၵ်းၵေႃႈလူဝ်ႇမီး၊ ဢၼ်ႁဵတ်းၵူၼ်းလီၵေႃႈလူဝ်ႇမီး။ မၼ်းၸင်ႇတေၸၢင်ႈပဵၼ်မႃးဢၼ်ၼိုင်ႈဢၼ်လဵဝ်။ ဢၼ်ႁဝ်းဢဵၼ်းဢၢၼ်းၼၼ်ႉ မၼ်းၸင်ႇထိုင်တီႈ။ ႁႃႈ ၼႂ်းမိူင်းၵမ်ႇၽႃႇၼႆႉ မိူင်းလႂ်ဢမ်ႇဝႃႈ မီးလၢႆးလုၵ်ႉၽိုၼ်ႉယဝ်ႉ ၸင်ႇမီးမႃးလူင်ပွင်ၸိုင်ႈ။ ဢမ်ႇယၢပ်ႇၽိုတ်ႇ ဢမ်ႇလူႉဢမ်ႇတၢႆသေ လႆႈမိူင်းၼႆႉ တိုၼ်းဢမ်ႇမီးမိူင်းလႂ်။ ၵႃႈ ၵမ်ႈၽွင်ႈၼႆႉ လႆႈမိူင်းမီးမိူင်းမႃးယဝ်ႉ ၵွပ်ႈၸႂ်လေႃးၽသေ ၶွၵ်ႈဝၢၼ်ႈၶွၵ်ႈမိူင်းလႄႈ ၸင်ႇပဵၼ်သိုၵ်းပဵၼ်သိူဝ်မႃး။ ၵမ်ႈၽွင်ႈ ပေႃးလႆႈသုမ်းသိုၵ်းသုမ်းမိူင်း ၵမ်ႈၽွင်ႈၼႆႉ သုမ်းသိုၵ်းသေတႃႉ ဢမ်ႇသုမ်းတပ်ႉ ဢမ်ႇသုမ်းမိူင်း ဢမ်ႇသုမ်းၵူၼ်း။ ၶႃႈ မိူၼ်ၼင်ႇ ၸပၢၼ်ႇ ထၢႆႇဝၢၼ်ႇ ၵူဝ်းရီးယႃးၸၢၼ်း ၾီႇလိပ်ႉပိၼ်း ၶဝ်ၸိူဝ်းၼႆႉ လႆႈဝႃႈပဵၼ်မိူင်းယၢမ်ႈသုမ်းသိုၵ်းမႃး။ ၵူၺ်းၵႃႈ ႁႅင်းၸႂ် ၼမ်ႉၵတ်ႉတၢင်းႁူႉ တီႈယိူင်းမၢႆတၢင်းၶတ်းၸႂ်ၵူၼ်းမိူင်းပိူၼ်ႈတဵမ်ထူၼ်ႈ။ ပိူၼ်ႈၵူဝ်ပဵၼ်မိူင်းဢမ်ႇၽိုၼ်ႉတူဝ်လႆႈလႄႈ ၶတ်းၸႂ်တင်ႈတူဝ်မႃးၵူႈၵေႃႉ တေႃႇထိုင်မိူင်းၶဝ်ပေႃးမၢၵ်ႈမီးၶိုၼ်ႈယႂ်ႇ။ ပိူၼ်ႈပႆႇဝႃႈပဵၼ်မိူင်းၼၵႃး သီႇတူဝ်ႁႃႈတူဝ်၊ ပဵၼ်ၵူၼ်းထဝ်ႈမီးၵၢၼ်ထဝ်ႈ ၵူၼ်းၼုမ်ႇမီးၵၢၼ်ၼုမ်ႇ လုၵ်ႈဢွၼ်ႇမီးၵၢၼ်လုၵ်ႈဢွၼ်ႇ။ ငႃႉ မိူၼ်ၼင်ႇမိူင်းဝႅတ်ႉၼၢမ်းၼႆႉ တေဝႃႈၽူႈဢွၼ်ႁူဝ်လီၼႆၵေႃႈ ယၢမ်ႈမီး ႁူဝ်ႇၶျိၼ်ႇမိၼ်းၵေႃႉလဵဝ်ၵူၺ်း။ လိူဝ်သေၼၼ်ႉ ဢမ်ႇလႆႈဝႃႈပေႉၵတ်ႉၶႅၼ်ႇၵူႈၵေႃႉ။ ၵူၺ်းၵႃႈ ၵူၼ်းဝႅတ်ႉၼၢမ်းၼႆႉ ပိူၼ်ႈႁၵ်ႉၽႅၼ်ႇလိၼ်ၸိူဝ်ႉၶိူဝ်း ပိူၼ်ႈၽွမ်ႉၵၼ် ထဝ်ႈသွၼ်ၼုမ်ႇ ၼုမ်ႇသွၼ်လဵၵ်ႉ ၵူၼ်းၼုမ်ႇၸၢႆးယိင်းၵေႃႈ ဢမ်ႇၵူဝ်တၢႆ ဢမ်ႇၵူဝ်ႁိူဝ်ႉ ၶတ်းၶဵင်ႇတႃႉတေႃႇၽူႈၶဵၼ် သႅၼ်းလဵၵ်ႉသႅၼ်းထဝ်ႈ ဢမ်ႇမီးႁႅင်းတေႃႇသူႈၵေႃႈ ယင်းမီးႁႅင်းသူပ်းၼမ်ႉလၢႆးယူႇ။ မုၼ်ၸဝ်ႈၵေႃႈ ႁႃလူႇၶၢမ်ႇၸွႆႈထႅမ် ၵွပ်ႈၶဝ်ၽွမ်ႉၸႂ်ၵၼ်တေႃႇသူႈၶဵင်ႇတႃႉလႆႈႁႅင်းလူင်ဢမေႇရိၵၢၼ်ႇ ႁႅင်းလူင်မိူင်းၶႄႇ။ မိူဝ်ႈလဵဝ် ယင်းလႆႈတၢင်းၸွႆႈထႅမ်လုမ်းၵမ်ႇၽႃႇလႄႈ လၢႆလၢႆမိူင်း။ ၸႃႉ မိူၼ်ၼင်ႇမိူင်းဢီႇရၢၵ်ႈၼႆႉ ဢမေႇရိၵၢၼ်ႇဢွၼ်ႁူဝ် 28 မိူင်း ဢဝ်ႁႅင်းသိုၵ်းမႃးယိုဝ်းၶဝ်ၼႆၵေႃႈ ၽူႈဢွၼ်ႁူဝ်ပိူၼ်ႈၵတ်ႉၶႅၼ်ႇႁတ်းငၢၼ် ၵူၼ်းမိူင်းပိူၼ်ႈၵမ်ႉထႅမ်ႁႅင်းတဵမ်ထူၼ်ႈလႄႈ လႆႈသုမ်းသိုၵ်းသေတႃႉၵေႃႈ ဢမ်ႇသုမ်းတပ်ႉ ဢမ်ႇသုမ်းမိူင်း။ ထိုင်မိူဝ်ႈလဵဝ် မၢင်ၸိူဝ်းယင်းလႆႈၵူဝ်မၼ်းယူႇ။ ၸႃႉ ၽူႈဢွၼ်ႁူဝ်ၵတ်ႉၶႅၼ်ႇ တင်းၽူႈဢွၼ်ႁူဝ်ဢမ်ႇၵတ်ႉၶႅၼ်ႇလႄႈ ၵူၼ်းမိူင်းၽွမ်ႉၸႂ်ၵၼ် တင်းၵူၼ်းမိူင်းဢမ်ႇၽွမ်ႉၸႂ်ၵၼ်ၼႆႉ မၼ်းပႅၵ်ႇပိူင်ႈၵၼ်ပဵၼ်သွင်လၢႆးဝႆႉ။ ၼႂ်းသွင်လၢႆးၼၼ်ႉ ႁဝ်းသမ်ႉတေဢဝ်လၢႆးလႂ်လႃႇ။ ဢၼ်ဢမ်ႇပဵၼ်ၸႂ်လဵဝ်ၵၼ်ၼၼ်ႉ လႆႈတူၵ်းသုမ်းလူႉလႅဝ် သမ်ႉပေႃးဢမ်ႇၸၢင်ႈၽိုၼ်ႉတူဝ်လႆႈ။ ဢၼ်ၽွမ်ႉၸႂ်ၵၼ်တႄႉ ႁႅင်းၽူႈၶဵၼ်ၶႂ်ႈယႂ်ႇတၢၼ်ႇႁိုဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်တီႈၶဝ်လႆႈ။ ႁူၵ်း မိူင်းတႆးႁဝ်းၼႆႉ တင်ႈတႄႇမိူဝ်ႈပၢၼ်ဢင်းၵိတ်ႉ တိုၵ်းၸပၢၼ်ႇ ပ ပၢၼ်ၸဝ်ႈၾႃႉ ပၢၼ်ဢွင်ႇသၢင်းယဝ်ႉ ဝၢႆးမိူင်းႁူမ်ႈတုမ်လႆႈၵွၼ်းၶေႃမႃး ထိုင်ပၢၼ်ဢူးၼု ၼေႇဝိၼ်းၶဝ်ၼၼ်ႉ ၵွပ်ႈမၢၼ်ႈၶဝ် ဢမ်ႇမီးၵတိပႅတ်ႉလႅၼ်ပူၼ်ႉပႅၼ် ယဵပ်ႇယမ်ၶွၵ်ႈမိူင်းမႃးသေ ၵူၼ်းမိူင်းၽူႈႁၵ်ႉၸၢတ်ႈၶဝ် ဢမ်ႇငၢမ်ႇလႆႈယဝ်ႉလႄႈ ၸင်ႇဢွၼ်ၵၼ်ၶဝ်ႈထိူၼ်ႇ ယိပ်းၵွင်ႈႁဵတ်းၵၢၼ်လုၵ်ႉၽိုၼ်ႉမႃး။ ၵႃႉတင်ႈတႄႇမိူင်းႁူမ်ႈတုမ်လႆႈၵွၼ်းၶေႃမႃး တေႃႇထိုင်မိူဝ်ႈလဵဝ် ၼႂ်းၶၢဝ်းတၢင်း 40 ပီပၢႆမႃးၼႆႉ ၼိုင်ႈ ထုၵ်ႇတၢမ်ႇၸုမ်းသိုၵ်းမၢၼ်ႈလမ် ယၢၼ်ႇၵုင်ႇ၊ သွင် ထုၵ်ႇတၢမ်ႇမၢၼ်ႈလႅင် ၶွမ်ႇမိဝ်ႇၼိတ်ႉ၊ သၢမ် ထုၵ်ႇတၢမ်ႇၶႄႇၽိူၵ်ႇ မႃးၸႅၵ်ႇယႃႉၽႄယွႆႈ၊ သီႇ မူႇၸုမ်းၵူၼ်းမိူင်းတႆးလုၵ်ႉၽိုၼ်ႉ မီးမႃးၵႃႈႁိုဝ်၊ ၶဝ်ႁဵတ်းသင်မႃးလၢႆလၢႆ၊ ပႃးလူၺ်ႈၵမ်ႇၽႃႇ ၶဝ်ႁဵတ်းပၼ်ၽွၼ်းလီၵူၼ်းမိူင်းတႆးၵႃႈႁိုဝ်။ တေႃႇထိုင်မိူဝ်ႈလဵဝ် ၵမ်ႈၽွင်ႈယင်းပႆႇႁူႉတူဝ် မိူင်းတႆးႁဝ်းၼႆႉ ဝၢၼ်ႈလူင်ပဵၼ်ဝၢၼ်ႈဢွၼ်ႇ၊ တၢင်းလူင်ပဵၼ်တၢင်းဢွၼ်ႇ၊ ၵူၼ်းၽၢၼ်ၵွတ်ႇထိုင်တီႈ ၽူႈၸၢႆးဢမ်ႇမီးသိူဝ်ႈၼုင်ႈ ၽူႈယိင်းဢမ်ႇမီးသိၼ်ႈၼုင်ႈ။ သင်ႁဝ်းဢမ်ႇဢွၼ်ၵၼ်ပွင်ႇၸႂ်ႁူႉတူဝ်သေ ဢမ်ႇမူၼ်ႉမႄးလႆႈၸိုင် သုမ်းမိူင်းယဝ်ႉဢမ်ႇၵႃး ႁူႉတေသုမ်းပႃးၵူၼ်း သုမ်းပႃးၸၢတ်ႈဢမ်ႇႁၢင်ႉ။ ၸဵတ်း မိူဝ်ႈလဵဝ် သူၸဝ်ႈႁဝ်းၶႃႈ ဢိၵ်ႇၵူၼ်းမိူင်းတင်းသဵင်ႈ မီးပုၼ်ႈၽွၼ်း ပုၼ်ႈတႃႇၵၢၼ်ၸိူဝ်ႉၸၢတ်ႈၵူႈၵေႃႉ။ ႁဝ်းၼင်ႇၵၼ် ဢမ်ႇမူၼ်ႉမႄးၵၼ် တေႁႂ်ႈၽႂ်မႃးမူၼ်ႉမႄးပၼ်ႁဝ်း။ မိူၼ်ၼင်ႇၶေႃႈမၢႆပၢၼ်ၼိူဝ် လၢတ်ႈမႃးၸိူဝ်းၼႆႉ ပဵၼ်လွင်ႈသၢၵ်ႈသေႇလွၼ်ႉလွၼ်ႉလႄႈ ၸိုင်ႁဝ်းဢမ်ႇမေႃႁႃလွင်ႈၽိတ်းလွင်ႈထုၵ်ႇ ဢၼ်ပူၼ်ႉမႃးၸိူဝ်းၼၼ်ႉသေ မူၼ်ႉမႄးလႃႇ။ ၵႃႉ လၢႆးလုၵ်ႉၽိုၼ်ႉၼႆႉ ပိူၼ်ႈႁဵတ်းၸိူင်ႉႁိုဝ်သေလႄႈဢွင်ႇ။ ၵမ်ႈၽွင်ႈ တီႈဢွင်ႇပေႉယဝ်ႉ သမ်ႉႁဵတ်းႁိုဝ် ၶိုၼ်းသုမ်းသိုၵ်းသုမ်းမိူင်း။ ၶႃႈ မိူၼ်ၼင်ႇသီႇမိူင်း ဢၼ်ယၢမ်ႈသုမ်းသိုၵ်းမႃး မိူဝ်ႈလဵဝ် ဢၼ်ပိူၼ်ႈႁွင်ႉဝႃႈ ၼၵႃးသီႇတူဝ်ၼၼ်ႉ ပိူၼ်ႈႁဵတ်းႁိုဝ် ၶတ်းၸႂ်ပူၵ်းပွင် ႁႂ်ႈမၢၵ်ႈမီးၶိုၼ်ႈယႂ်ႇမႃး။ ငႃႈ မိူၼ်ၼင်ႇၵၢၼ်မိူင်းတႆးႁဝ်းၼႆႉ တႄႇၸဵမ်ပၢႆးမၢၵ်ႈမီး ပၢႆးသိုၵ်း ပၢႆးမိူင်း တေႃႇထိုင်ပၢႆးယူႇလီ ပၢႆးပိင်ႇၺႃႇ ပိုၼ်ႉႁူႉၸိူဝ်းၼႆႉ ဢၼ်ထုၵ်ႇလႆႈမူၼ်ႉမႄးပူၵ်းပွင်မၼ်း မီးၼမ်ၼႃႇ။ ပၢႆလိူဝ်သေ ပၢႆးမၢၵ်ႈမီးႁဝ်းယၢမ်ႈ ၼမ်ႉၵတ်ႉႁႃငိုၼ်းသုၼ်ႇတူဝ်ဢမ်ႇမီး၊ ၼမ်ႉၵတ်ႉလဵင်ႉလႆႈၼႃႈႁိူၼ်းၵေႃႈဢမ်ႇမီး၊ ၶၢၼ်ႉဢိူၼ်ႁဵတ်းသင်ဢမ်ႇႁဵတ်းၼၼ်ႉ ဢမ်ႇမိူၼ်ၼၼ်ႉ သမ်ႉပဵၼ်ၵူၼ်းဢူၼ်ႈဢွၼ်ႇ တေႁဵတ်းႁိုဝ်တႅၵ်ႈပိူၼ်ႈလႆႈ တေႁဵတ်းႁိုဝ်ဢွင်ႇလႆႈ။ ၽူႈယိင်းမိူင်းၼၵႃးသီႇတူဝ်ၼႆႉ ပိူၼ်ႈဢမ်ႇပၼ်သုမ်းတူဝ်ႁႃငိုၼ်း၊ ငိုၼ်းပိူၼ်ႈႁႃလႆႈၼၼ်ႉ ပိူၼ်ႈမီးဢဵၼ်းဢၢၼ်းပိူၼ်ႈ သိုဝ်ႉၸၢၵ်ႈႁဵတ်းၵၢၼ်ၼႃႈႁိူၼ်း။ ပိူၼ်ႈတင်ႈႁူင်းၵၢၼ်တႃႇၼႃႈဝၢၼ်ႈ ၵူႈၵေႃႉႁႂ်ႈမီးၵၢၼ်ႁဵတ်း ၵူႈၵေႃႉႁႂ်ႈမီးငိုၼ်းၶဝ်ႈ။ ၸႃႉ မိူၼ်ၼင်ႇၼၢင်းယိင်းမိူင်းတႆးႁဝ်းၼႆႉ ၵွပ်ႈပႂ်ႉယေႃးၵႃႉပိူၼ်ႈလႄႈ ပဵၼ်မႃးၼႃႈႁိူၼ်းတႅၵ်ႇယၢႆႈ၊ ၵူၼ်းၸၢႆးလႆႈၵႂႃႇတၢႆတၢင်ပိူၼ်ႈ ၵွပ်ႈလူဝ်ႇလဵင်ႉၵူၼ်းထဝ်ႈလုၵ်ႈဢွၼ်ႇလႄႈ ၵူၼ်းယိင်းလႆႈၶၢႆတူဝ်ႁႃငိုၼ်း။ ၵူၺ်းၵႃႈ မိူၼ်တင်းၵႂႃႇၸွႆႈမႄႈလဝ်ႉႁႃ ၸွႆႈၸဝ်ႈလၢၼ်ႉႁႃ ၸွႆႈတမ်ႇရူတ်ႇထႆးႁႃငိုၼ်းၵူၺ်း။ ထိုင်တီႈမိူဝ်းႁိူၼ်း မၢင်ပွၵ်ႈၵႃႈၵႃး ပေႃးတေဢမ်ႇၶႂ်ႈမီး တေႃႇတေႁႃငိုၼ်းလႆႈၵေႃႈ ယေႃးၵႃႇတဵမ်တူဝ်လႄႈ လႆႈပွၵ်ႈမိူဝ်းႁိူၼ်း ၵႂႃႇဢဝ်ယေႃးၵႃႇၽႄႈၸပ်းၼႂ်းမိူင်းႁဝ်း တုမ်ႉတိူဝ်ႉထိုင်ၸိူဝ်ႉၶိူဝ်းၵူၼ်း။ ၵမ်ႈၽွင်ႈၵိူတ်ႇဢွၵ်ႇလုၵ်ႈဢွၼ်ႇမႃး ႁူဝ်ဢမ်ႇယႂ်ႇၵေႃႈ တိၼ်လဵၵ်ႉ ဢမ်ႇမီးတႃ ဢမ်ႇမီးႁူ လွင်ႈၵၢၼ်ၸိူဝ်းၼႆႉ တေႁဵတ်းႁိုဝ်မူၼ်ႉမႄးလႃႇ။ သူၸဝ်ႈႁဝ်းၶႃႈ ဢိၵ်ႇၸဝ်ႈတႁၢၼ်းသင်ႇၶႃႇ မီးပုၼ်ႈၽွၼ်းဝႆႉမူတ်းယဝ်ႉ။ မုင်ႈမွင်းႁႂ်ႈႁဝ်းႁႃးတင်းလၢႆ သႂ်ႇဢွၵ်းဢေႃၺၢၼ်ႇဝူၼ်ႉသေ ႁႃသဵၼ်ႈတၢင်းလွၵ်းလၢႆးမူၼ်ႉမႄးယဝ်ႉ။ သင်ဢမ်ႇၼၼ် တေတူၵ်းလိုၼ်းတူၵ်းတႅမ်ႇတိၵ်းတိၵ်းယဝ်ႉ။ ဢၼ်ၼႆႉ ဢမ်ႇၵွမ်ႉၵႃႈသူၸဝ်ႈႁဝ်းၶႃႈၵူၺ်း၊ ၵူၼ်းမိူင်းၵူႈၵေႃႉၵေႃႈ တိုၼ်းမီးပုၼ်ႈၽွၼ်းယူႇ။ ၶေႃႈသင်ႇလၢတ်ႈၸွမ်သိုၵ်းတႄႉ သုတ်းၵႂႃႇတီႈၼႆႈယဝ်ႉၶႃႈဢေႃႈ။ ဝၢႆးသေ ၽူႈထွမ်ႇငိၼ်းပိုၼ်ႉႁူႉပၢႆးႁၼ်ႁဝ်းၶႃႈ ထွမ်ႇယဝ်ႉၼႆ သူၸဝ်ႈတေလႆႈႁၼ်ဝႃႈ မိူဝ်ႈယၢမ်းၼင်ႇၼၼ်ၼၼ်ႉ ၵၢၼ်မိူင်းတႆးပဵၼ်ႁိုဝ်၊ ၸုမ်းလုၵ်ႉၽိုၼ်ႉ မီးပဵၼ်တႃႇလၢႆမူႇလၢႆၸုမ်း၊ ၶႃႈႁႅမ်ဢဝ်တၢႆ ဢဝ်လၢႆ ၵၢၼ်ႉၸၼ်လူလၢႆ ႁဵတ်းတီႈၵူၼ်းမိူင်းတႆးႁဝ်းၼၼ်ႉၼႆ တီႈတႄႉမၼ်းတႄႉၵေႃႈ ဢၼ်ၼႃႇသေၸုမ်းမၼ်းၸဝ်ႈ၊ ၸုမ်းမၼ်းၸဝ်ႈႁဵတ်းဢမ်ႇႁဵတ်းတႄႉ ႁဝ်းဢမ်ႇႁူႉလႆႈ။ ၵူၺ်းၵႃႈဝႃႈ လႆႈႁူႉဝႆႉတဵမ်တဵမ်ဝႃႈ ၸုမ်းမိူဝ်ႈၼၼ်ႉၼၼ်ႉၼႆ မၼ်းၼမ်ၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်လႆႈပဵၼ်ၵႂႃႇၸိူဝ်းၼႆႉၼႆ ႁဝ်းတေလႆႈႁၼ်ၶိုၼ်း ဢမ်ႇၼၼ်ၵေႃႈ ဝူၼ်ႉၶိုၼ်း ၵႂၢမ်းမၼ်းၸဝ်ႈလၢတ်ႈဝႆႉ ပႆႇပဵၼ်ပေႃးႁူႉ ပႆႇလူႉပေႃးမေႃ ဢၼ်ဝႃႈၼၼ်ႉၶႃႈ။ ပေႃးဝႃႈမၼ်းလႆႈတႅၵ်ႇၵၼ်ၵႂႃႇယဝ်ႉၼႆ တႃႇတေလီၵၼ်မႃးၼၼ်ႉ မၼ်းမီးတၢင်းဢဝ် ၼိုင်ႈ ၶႅၼ်းတေႁဵတ်းႁႂ်ႈၵူၼ်းမိူင်းတုၵ်ႉၶ ၼိုင်ႈ ၶႅၼ်းတေႁဵတ်းႁႂ်ႈငဝ်းလၢႆးမၼ်း ၼႃႇမႃးလိူဝ်ၵဝ်ႇၵူၺ်းလႄႈၼႆ မၼ်းယုမ်ႇယမ်ဝႃႈ မီးၵဝ်ႇၵေႃႈ ၶဝ်တေႁဵတ်းယူႇၼႆ ပေႃးမၼ်းဝၢင်းၵႂႃႇၶေႃး မၼ်းတေၶႅၼ်းၵႂႃႇ တွၼ်ႈတႃႇၵူၼ်းမိူင်းၼႆႉ ၼိုင်ႈၸုမ်းၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈတေလႆႈႁၼ်ပၼ်ႁႃၼႆႉ ဢေႃႈၶႃႈ ပေႃးတေလၢတ်ႈၵႂႃႇၵေႃႈ သူၸဝ်ႈယႃႇပေထတ်းသၢင်ၶႃႈၶႃႈၼေႃႈ။ ၶႃႈႁဝ်းတႄႉၵေႃႈ ၸွမ်းၼင်ႇႁၼ်ထိုင်ၵူၺ်းၶႃႈ ဢမ်ႇလႆႈပဵၼ်ၸႂ်ၽႂ်လႂ်ၽႂ်ပုၼ်ႉ ၵမ်းတႄႉဝူၼ်ႉဝႃႈ ၶႃႈႁဵတ်းလွင်ႈတႅၵ်ႇယၢၵ်ႈၼႅၼ်ႈၸႂ်ၶႃႈၼေႃႈ။ ၵွပ်ႈၼႆ ၶႃႈယွၼ်းၵိုတ်းလိုဝ်ႈဝႆႉ တီႈၼႆႈသေ သူၸဝ်ႈထတ်းသၢင်မူၼ်ႉမႄး ဢၼ်လီမၼ်းမီးတင်းၼမ်ၶႃႈဢေႃႈ။ ဢၼ်လီမၼ်းမီးဢိတ်းၵူၺ်းၼႆ ၵၢၼ်ၵူၼ်းႁဝ်းႁႃတၢင်းႁူႉၼႆႉ ၶႃႈႁဝ်းၶႂ်ႈၽၢၵ်ႇဝႆႉဝႃႈ သင်ဝႃႈသႅင်ၼၼ်ႉမီးၼႂ်းၵုမ်ႇသေၼႆ ႁဝ်းႁၼ်ယူႇလႄႈ ႁဝ်းဢမ်ႇၵဵပ်းဢဝ်ၼႆ ႁဝ်းသုမ်းဢဝ်ၶႃႈ။ ၵွပ်ႈၵႃႈလိၼ်ၼၼ်ႉ ဢီးဢွတ်းဢွတ်းၼႆၼႆႉ ႁဝ်းဢမ်ႇၵဵပ်းဢဝ်မႃးလၢင်ႉဢဝ် ဢမ်ႇဝႃႈသူၵေႃႈၼႆတႄႉ သႅင်ဢၼ်မီးၼႂ်းၼၼ်ႉ ပိူၼ်ႈႁၼ်ပိူၼ်ႈတေမႃးၵဵပ်းၵႂႃႇၶႃႈ ႁဝ်းသုမ်းဢဝ်ၶႃႈ။ ၵွပ်ႈပိူဝ်ႈၼၼ် တႃႇတေလႆႈတၢင်းႁူႉၼႆႉၼႆ ယႃႇပေႁၼ်တၢင်းၽိတ်းၶႃႈ။ ႁဝ်းလူဝ်ႇလႆႈဢဝ်တၢင်းႁူႉၵူၺ်းၶႃႈဢေႃႈ။